မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈလႆႈၶူဝ်းသွင်ႇၶွင်လီ တီႈပိုင်ႈတၢင်းၸႂ် မႃးပၼ်ပီႈၼွင်ႉၶဝ် လႆႈတူၺ်းလႆႈႁၼ်လႆႈပုၵ်ႉၸွၵ်ႇၵၼ်ႁႅင်းၶႃႈၼေႃႈ။ ဢၼ်ၼႆႉၵေႃႈ လႆႈမႃးပဵၼ် ၽြႃးၽူင်ၵေႇသႃႇ ၶူးဝႃးပေႃႈသိၼ်ထမ်း မုၼ်ၸုမ်ႉႁဝ်းၶႃႈ လုၼ်ႈသွင်ၶႃႈၼေႃႈ။ ႁွင်ႉဝႃႈ ၽူင်ၵေႇသႃႇ ၼမေႃးၽူဝ်းထိသတ်ႉ လုၼ်ႈသွင်ၶႃႈ။ တေပဵၼ်ၼိူဝ်ႉၽူင်ဝၢၼ်ႈၶႃႈၼႃႇ။ တေမီးသဵၼ်ႈၶူၼ်ႁူဝ်မၼ်းၸဝ်ႈ ပေႃးတဵမ်ၵႂႃႇသဵင်ႈမူတ်းၶႃႈ။ ဢၼ်ၼႆႉၵေႃႈ ပဵၼ်လုၼ်ႈဢၼ်တီႈႁႃယၢပ်ႇၶႃႈၼေႃႈ။ တီႈမီးသဵၼ်ႈၶူၼ်ႁူဝ်ၼႆႉၶႃႈၼႃႇ ပဵၼ်လုၼ်ႈၵမ်ႈပႃႈၼမ်ၵေႃႈ ၸႅၵ်ႇတီႈထမ်းဝုၼ်းယႂ်ႇလူင်ၶႃႈၼေႃႈ။ ၼႆႉၶႃႈၼႃႇ လုၼ်ႈသွင်ၶႃႈ။ ၼႆႉ သၢင်ႈဢေႇႁႃယၢပ်ႇၶႃႈ။ ယဝ်ႉၵေႃႈ ထႅင်ႈဢူင်ค์ၼိုင်ႈ ဢၼ်ၼႆႉၵေႃႈပဵၼ် ၽြႃးၼၵႃးမုင်း ၽိမ်းၽြႃးလွတ်ႈ လင်ၽြႃးထၢတ်ႈလွၼ်းလိူင် မိူင်းၽူင်းၶႃႈၼႃႇ။ ယုၵ်ႉတူၼ်ႈတူၼ်ႈၶႃႈၼႆႉၼႃႇ ပဵၼ်ၼိူဝ်ႉၽူင်ဝၢၼ်ႈမိူၼ်ၵၼ်ၶႃႈ။ ၼႆႉ ယဝ်ႉၵေႃႈ ထႅင်ႈလဵၼ်ၼိုင်ႈၵေႃႈ ပဵၼ်လဵၼ်ၶူဝ်းသွင်ႇႁၢင်ႈၶူးဝႃးပေႃႈသိၼ်ထမ်း မုၼ်ၸုမ်ႉႁဝ်းၶႃႈ။ ဢၼ်ၼႆႉႁွင်ႉဝႃႈ လုၼ်ႈဢလႆးမႄႈသႅင်လႃႈၶႃႈၼေႃႈ။ ပီ 2535 ၼိူဝ်ႉတွင်လႅင်ၶႃႈၼေႃႈ။ ထႅင်ႈဢူင်ค์ၼိုင်ႈၵေႃႈ ဢၼ်ၼႆႉႁွင်ႉဝႃႈပဵၼ် ၸဝ်ႈသီႇဝလီ ဢွၵ်ႇတႃႈဢွၵ်ႇတၢင်း ၶွင်လူင်ပူႇႁူင်ၶႃႈ။ ပီ 2553 လူင်ပူႇႁူင် ၸင်ႇဝတ်ႉသုရိၼ်းၶႃႈၼႃႇ။ ဝတ်ႉၽဵတ်ႉပူႇရီႇၶႃႈၼေႃႈ။ ပဵၼ်ႁၢင်ႈသီႇဝလီ ၸုၵ်း ထုဒူင်းၶႃႈၼႃႇၼေႃႈ။ ဢွၵ်ႇတၢင်း လွတ်ႈၽဵတ်ႉလွတ်ႈလၢၼ်ႇ ၵဝ်ႉၶႆႈမၢၼ် ၽၢႆႇၸူၵ်ႈလၢပ်ႈ ၸိူဝ်းၼႆႉၶႃႈ။ သင်ဝႃႈပီႈၼွင်ႉၶဝ် သူၼ်ၸႂ်ၶႂ်ႈလႆႈၶူဝ်းသွင်ႇၶွင်လီၼႆၵေႃႈ ယႃႇလိုမ်းၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ ႁပ်ႉပႃးၵၼ်တႄႉၶႃႈၼေႃႈ။ ၶႃႈလႆႈမႃးယူႇၵႃႈၼႆႉၶႃႈ။ မႂ်ႇသုင်ၶႃႈ။